မႂ်ႇသုင် မႂ်ႇသုင်ၶႃႈ။ ၶႃႈတေမႃးလၢတ်ႈလွင်ႈငိုၼ်းၶႃႈ ပီႈၼွင်ႉၶဝ်။ ငိုၼ်းၼႆၶႃႈဝႃႈ ၼႂ်းမိူင်းၵူၼ်းၼႆႉ ပေႃးပဵၼ်ငိုၼ်းပဵၼ်ၶမ်းၵႂႃႇသဵင်ႈၶႃႈၼေႃႈ။ ဢၼ်ဢွၼ်ၵၼ်မဝ်း ဢွၼ်ၵၼ်သုၵ်ႉသၵ်ႉၸွမ်းၼၼ်ႉၵေႃႈ ပဵၼ်လွင်ႈငိုၼ်းၼႆၶႃႈယဝ်ႉ ပဵၼ်လွင်ႈၶမ်းၼႆၶႃႈယဝ်ႉ။ ဢၼ်ၵူၼ်းႁဝ်းၶႃႈ ဢမ်ႇထုၵ်ႇမႅၼ်ႈၵၼ်ၵေႃႈ ယွၼ်ႉပိူဝ်ႈငိုၼ်း ယွၼ်ႉပိူဝ်ႈၶမ်းၼႆၶႃႈၼေႃႈ။ ဢၼ်ၵူၼ်းႁဝ်းၶႃႈ ဢမ်ႇႁၵ်ႉၵၼ် သေလႄႈၸင်းၵၼ်ၵေႃႈ ယွၼ်ႉပိူဝ်ႈငိုၼ်း ယွၼ်ႉပိူဝ်ႈၶမ်းၶႃႈၼေႃႈ။ ၶႃႈတေမႃးလၢတ်ႈလွင်ႈငိုၼ်းၶႃႈ။ ငိုၼ်းၼႆႉ ႁဵတ်းသင်လႄႈဝႃႈ ပီႈဢွၼ်ၵၼ်မဝ်း ပီႈဢွၼ်ၵၼ်သုၵ်ႉသၵ်ႉၸွမ်းမၼ်း တႃႇသေႇလႃႇၼႆ ပိူၼ်ႈဝႃႈ ငိုၼ်းၼႆႉ ဢမ်ႇလွင်ႈယႂ်ႇၼႆၶႃႈ၊ ၼမ်ႉၸႂ်လီ လွင်ႈယႂ်ႇၼႆ။ ၸႂ်လီလၢႆလၢႆသေလႄႈ ဢမ်ႇမီးငိုၼ်းၼႆ သမ်ႉဢမ်ႇမီးၵေႃႉၶႃႈ၊ ဢမ်ႇမီးၽႂ်ၶႂ်ႈယူႇၸွမ်းႁဝ်း၊ ဢမ်ႇမီးၽႂ်ၶႂ်ႈၸမ်ႁဝ်း။ ယႃႇဝႃႈၵူၼ်းၼွၵ်ႈႁိူၼ်းၶႃႈလႃႈ၊ ဢမ်ႇလိူဝ်ၵူၼ်းၼႂ်းႁိူၼ်းၼႆ ပေႃးႁဝ်းဢမ်ႇမီးငိုၼ်းၼႆ မေးႁဝ်းၵေႃႈ ယင်းၶႂ်ႈၸင်းႁဝ်း၊ လုၵ်ႈႁဝ်းၵေႃႈ ယင်းဢမ်ႇၶႂ်ႈထၢမ်ႁႃႁဝ်းယဝ်ႉ။ ပဵၼ်ၸိူင်ႉၼႆၶႃႈၼေႃႈ ငိုၼ်း။ ၵမ်းၼႆႉ မိူဝ်ႈမီးငိုၼ်းၶႃႈ၊ ပေႃးမီးငိုၼ်းယဝ်ႉ ၼမ်ႉၸႂ်တေလီဢမ်ႇလီၵေႃႈ သမ်ႉပဵၼ်လွင်ႈယႂ်ႇၶႃႈမႄႈ။ သမ်ႉဝႃႈ ၼမ်ႉၸႂ်ဢမ်ႇလီၵေႃႈ မၼ်းမီးငိုၼ်းၼႃႇ ၵေႃႈယူႇၸွမ်းငိုၼ်းၼႃႇ ၵေႃႈလႆႈၵိၼ်ၸွမ်းၼႃႇၼႆ ပိူၼ်ႈသမ်ႉမီးဢူၺ်းၵေႃႉၼမ်ၶႃႈမႄႈ၊ သမ်ႉမီးၵူၼ်းပၼ်ႁႅင်းၼမ်ၶႃႈမႄႈ၊ သမ်ႉလႆႈမေးၼမ်ၶႃႈမႄႈ။ ပဵၼ်ၸိူင်ႉၼႆၶႃႈၼေႃႈ လွင်ႈငိုၼ်း။ ယွၼ်ႉပိူဝ်ႈႁဝ်းၶႃႈႁၼ်လွင်ႈငိုၼ်းၼႆႉ မၼ်းပဵၼ်မႃးၸိူင်ႉၼႆလႄႈ ဢွၼ်ၵၼ်ဝႃႈ ဢွၼ်ၵၼ်ၵဵပ်းငိုၼ်းလႆႈၼႆဝႃႈ။ ၵူၼ်းႁဝ်းၼႆႉ ပေႃးဢမ်ႇၶတ်းၸႂ်ၵဵပ်းငိုၼ်းၼႆ ပေႃးထဝ်ႈမႃးၼႆ ၵူဝ်ပိူၼ်ႈၶႂ်ႈလုမ်းလႃးတူၺ်းထိုင်ႁဝ်း ၵူဝ်လုၵ်ႈလၢၼ်ၶႂ်ႈတူၺ်းထိုင်ႁဝ်းၼႆ ၶႃႈယိၼ်းၶလိပ်ႉမၼ်းၼမ်ၵႂႃႇၼႃႇၶႃႈၸိူဝ်းၼႆႉ။ ငိုၼ်းၼႆႉ ပိူၼ်ႈတူၵ်းဢဝ်တူၵ်းၶၢႆတီႈလႂ်ၶႃႈ။ သင်ၸိူဝ်ႉဝႃႈ လၢတ်ႈဝႃႈ မၼ်းတူၵ်းၶၢႆတီႈၼႆႈ ၵႂႃႇၵဵပ်းမႃးလႆႈၼႆ ၶႃႈတေၶတ်းၸႂ်သေလႄႈ ၵႂႃႇၵဵပ်းမႃးၶႃႈ ငိုၼ်း။ ၵဵပ်းငိုၼ်းၼႆႉ လၢႆးၵဵပ်းငိုၼ်းၼႆႉ မၼ်းလၢတ်ႈငၢႆႈၶႃႈ ၵဵပ်းယၢပ်ႇၶႃႈဢေႃႈ ပီႈၼွင်ႉၶဝ်။ ၶႃႈလႆႈယိၼ်းပိူၼ်ႈလၢတ်ႈလွင်ႈၵဵပ်းငိုၼ်းၼႆႉ ပိူၼ်ႈလၢတ်ႈလွင်ႈလူၺ်ႈ ၵူၼ်းဢၼ်မီးငိုၼ်းသေလႄႈ လၢတ်ႈလွင်ႈၶိူဝ်းၵဵပ်းမၼ်းၵူၺ်း။ ၶႃႈဢမ်ႇလၢတ်ႈလွင်ႈၵူၼ်းၸိူဝ်းဢၼ်ယၢပ်ႇၽိုတ်ႇသေ လွင်ႈယၢပ်ႇၽိုတ်ႇၵၢၼ်ငိုၼ်းသေလႄႈ ၵဵပ်းငိုၼ်းၶႃႈ။ ၵမ်းၼႆႉ ႁဝ်းယၢပ်ႇၽိုတ်ႇလွင်ႈၵၢၼ်ငိုၼ်းသေလႄႈ ႁဝ်းသမ်ႉၶႂ်ႈၵဵပ်းငိုၼ်း မိူၼ်ၼင်ႇပိူၼ်ႈလၢတ်ႈမႃးၸိူင်ႉၼၼ် လူဝ်ႇဢိုပ်းတၢႆၶႃႈ။ ၸႂ်ႈၶႃႈ လူဝ်ႇဢိုပ်းတၢႆဢႃႈ။ ပိူင်တႅၵ်ႈ ႁဝ်းလႆႈငိုၼ်းလိူၼ် 10,000 ၼႆၶႃႈလႄႈ ၵႃႈႁွင်ႈၵႃႈၼမ်ႉၵႃႈၾႆးႁဝ်း တီႈဢေႇသုတ်း 2,000 3,000 ၶႃႈ။ တီႈဢေႇသုတ်း 2,000 ပေႃးၶိုၼ်ႈမႃးထႅင်ႈၵေႃႈ 3,000 ၸိူင်ႉၼႆၶႃႈလႄႈ ၵႃႈႁွင်ႈၵႃႈၼမ်ႉၵႃႈၾႆး ၵမ်းၼႆႉ ၵႃႈၵိၼ်ၵႃႈၸီႉယၢမ်းထႅင်ႈၶႃႈ 1 လိူၼ်တေႃႇ 1 လိူၼ်ၼႆႉ ပေႃးမၼ်းယွမ်းႁေ 3,000 ဢမ်ႇပေႃးၶႃႈ။ ၶဝ်ဝႃႈ ဝၼ်း 100 10 ဝၼ်းၵေႃႈ ၽၼ်း တေႃႇၼိုင်ႈၵေႃႉ။ ၵမ်းၼႆႉ မႃးတႃႇလုၵ်ႈတႃႇလၢၼ်ထႅင်ႈၶႃႈလူး။ လုၵ်ႈလၢၼ်ႁဝ်းၼၼ်ႉ လွင်ႈၵိၼ် လွင်ႈယူႇ လွင်ႈၼုင်ႈထႅင်ႈၶႃႈ၊ ၶူဝ်းၼုင်ႈတၢင်းဝႆထႅင်ႈ၊ ၵႃႈႁဵၼ်းၵႃႈသွၼ်ထႅင်ႈၶႃႈ။ ၵမ်းၼႆႉ ပႆႇၵႃႈႁိုဝ်ၶႃႈ၊ လွင်ႈဝတ်းလွင်ႈဝႆထႅင်ႈၶႃႈ။ ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ပႆႇၵႃႈႁိုဝ်ၶႃႈ၊ တၢင်းႁိူၼ်းတၢင်းယေး ယွၼ်းမႃးၼႆႉၼႃႈထႅင်ႈၶႃႈ။ ၶႃႈဢမ်ႇလၢတ်ႈယဝ်ႉ ၵႃႈၼၼ်ႉၵႃႈၼႆႉ လၢႆးယွႆႈယႅမ်ႉမၼ်း။ တေႁဵတ်းဝႃႈ ၵဵပ်းငိုၼ်းၶႃႈၼႆႉ ၵဵပ်းငိုၼ်းမိူၼ်ၼၼ်။